မႂ်ႇသုင် ပီႈၼွင်ႉၽူႈၼႆႉၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 3 လိူၼ်ထူၼ်ႈ 12 ပီ 2025 ႁဝ်းၶႃႈမႃးၶဝ်ႈထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇငၢဝ်းၼွၵ်ႈမိူင်း ဢိတ်းၼိုင်ႈၶႃႈၼေႃႈ။ ၵဵဝ်ႇၶွင်ႈလွင်ႈ ၶၢဝ်ႇငၢဝ်းၼွၵ်ႈမိူင်းၼႆႉၼႆ လႄႈၵေႃႈ လႆႈႁၼ်ပီႈၼွင်ႉတႆးႁဝ်း သူၼ်ၸႂ်ၵၼ်မႃး တင်းၼမ်တင်းလၢႆယူႇၶႃႈၼေႃႈ။ ၼင်ႇႁိုဝ် ႁူႁဝ်းၶႃႈတေပၢင်ႇ တႃႁဝ်းၶႃႈတေလႅင်း တေလႆႈႁူႉၶိုတ်းတၼ်း ငဝ်းလၢႆးဝၢၼ်ႈမိူင်း ၼွၵ်ႈမိူင်းၼႂ်းမိူင်းၼၼ်ႉၼႆ ႁဝ်းၶႃႈဢဝ်မႃးတေႃႇတႆႇၶႆႈၼႄၵၼ်ၼႆၶႃႈၼေႃႈ။ ဢဝ်ၼႃႈသုတ်းတႄႉ ႁဝ်းၶႃႈမႃးတူၺ်း လွင်ႈပၢင်တိုၵ်း ယူႇၶရဵၼ်း လႄႈ ရတ်ႉသျႃး ဢၼ်မီးဢမေႇရိၵၢၼ်ႇ ၶဝ်ႈမႃးယူႇဝူင်ႈၵၢင်မၼ်းသေလႄႈ ႁႂ်ႈလႆႈၵိုတ်းတိုၵ်းၵၼ်ၵႂႃႇ ႁႂ်ႈၶိုၼ်းလႆႈငမ်းယဵၼ်ၵၼ် တင်းသွင်ၽၢႆႇၼႆ ဢမေႇရိၵၢၼ်ႇ ဢၼ်ပဵၼ်ၸွမ်ၸိုင်ႈ တူဝ်ႇၼႄႇထရမ်ႉၵေႃႈ ၶတ်းၸႂ်မႃး လၢႆပွၵ်ႈလၢႆၵမ်းၶႃႈၼေႃႈ။ မၢင်ပွၵ်ႈမႃးၵေႃႈ ၸုၵ်းယူႇၽၢႆႇရတ်ႉသျႃး၊ မၢင်ပွၵ်ႈမႃးၵေႃႈ ၶိုၼ်းၸုၵ်းယူႇၽၢႆႇယူႇၶရဵၼ်း ႁဵတ်းၼႆသေလႄႈ တူင်ႉၼိုင်မႃး ၼႂ်းဝူင်ႈၵၢင်သွင်ၸုမ်း။ ၵူၺ်းၵႃႈ ဢမ်ႇဝႃႈ ၸွမ်ၸိုင်ႈ တူဝ်ႇၼႄႇထရမ်ႉၼၼ်ႉ တေၶတ်းၸႂ်တၢၼ်ႇႁိုဝ် တွၼ်ႈတႃႇရတ်ႉသျႃး လႄႈ ယူႇၶရဵၼ်း ပေႃးတေၵိုတ်းတိုၵ်းၵၼ်သေလႄႈ လႆႈငမ်းယဵၼ်ၵႂႃႇၼၼ်ႉၼႆၵေႃႈ ဢမ်ႇၸႂ်ႈလွင်ႈငၢႆႈ တွၼ်ႈတႃႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶႃႈၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉ မိူဝ်ႈမၼ်းတိုၵ်ႉမႅၼ်ႈၽွင်းၶၢဝ်းယၢမ်းႁႃသဵင်လိူၵ်ႈတင်ႈ တႃႇတေၶိုၼ်ႈမႃးပဵၼ် ပရထႃးၼႃးထိပေႃးတီး လႄႈ ဢွၼ်ႁူဝ်ၵေႃႇတင်ႈလူင်ပွင်ၸိုင်ႈၼၼ်ႉၼႆ မၼ်းယၢမ်ႈလၢတ်ႈဝႆႉဝႃႈ ၼႂ်းၶၢဝ်းတၢင်း 100 ဝၼ်း တေႁဵတ်းႁႂ်ႈ ယူႇၶရဵၼ်း လႄႈ ရတ်ႉသျႃးၼၼ်ႉ ၵိုတ်းတိုၵ်းၵၼ်ႁႂ်ႈလႆႈၼႆ။ ဢၼ်ၼႆႉ ပၼ်ၶေႃႈမၼ်ႈၵႅၼ်ႇဝႆႉ ၼႂ်းၶၢဝ်းယၢမ်းတီႈႁႃသဵင်ၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ပူၼ်ႉမႃး 100 ဝၼ်းသေဢမ်ႇၵႃးၼႆ တၢင်းၶတ်းၸႂ် ဢၼ်ၸွမ်ၸိုင်ႈ တူဝ်ႇၼႄႇထရမ်ႉ ႁဵတ်းမႃးၼၼ်ႉၵေႃႈ ပႆႇထိုင်ယိူင်းမၢႆလႆႈ။ ၵမ်းၼႆႉ မိူဝ်ႈလၢႆဝၼ်းပူၼ်ႉမႃး တေလႆႈႁၼ်တင်း ၸွမ်ၸိုင်ႈ တူဝ်ႇၼႄႇထရမ်ႉ လႄႈ ၸွမ်ၸိုင်ႈ ပူႇတိၼ်ႇ ဢုပ်ႇၵၼ် တွၼ်ႈတႃႇတေႁဵတ်းႁႂ်ႈ မိူင်းယူႇၶရဵၼ်း လႄႈ ရတ်ႉသျႃး ၵိုတ်းတိုၵ်းတေႃႇၵၼ်ၼႆ။ ၼႂ်းၼၼ်ႉၵေႃႈ တေမီးၶေႃႈတူၵ်းလူင်းၵၼ်ယူႇ 28 ၶေႃႈ။ ၼႂ်း 28 ၶေႃႈၼၼ်ႉတႄႉၵေႃႈ ဢၼ်လွင်ႈယႂ်ႇတီႈသုတ်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လႆႈတူၵ်းလူင်းပၼ်ရတ်ႉသျႃးၶဝ်ဝႃႈ ႁႂ်ႈယူႇၶရဵၼ်းၼႆႉ ယွမ်းသုမ်းၽႅၼ်ႇလိၼ် ႁႃႈရတ်ႉ ႁႃႈမိူင်းယႂ်ႇယႂ်ႇၶႃႈၼေႃႈ။ ယဝ်ႉၵေႃႈ ႁႂ်ႈယူႇၶရဵၼ်းၼႆႉ လူတ်းတပ်ႉသိုၵ်းလူင်းမႃး ႁႂ်ႈပဵၼ်တပ်ႉသိုၵ်း ဢၼ်မီးမွၵ်ႈ 600,000 ၵေႃႉ။ မိူဝ်ႈလဵဝ် ယူႇၶရဵၼ်းၶဝ်ၼႆႉ ႁႅင်းသိုၵ်းၶဝ် တေမီးယူႇမွၵ်ႈလၢၼ်ႉၶႃႈၼေႃႈ။ ၵူၺ်းၵႃႈ ဢမေႇရိၵၢၼ်ႇၶဝ် ရတ်ႉသျႃးၶဝ် ႁႂ်ႈလူတ်းတပ်ႉသိုၵ်းလူင်း လိူဝ် 600,000 ၵေႃႉ။ ၵမ်းၼႆႉ ထႅင်ႈလွင်ႈၼိုင်ႈၵေႃႈ ယႃႇပေႁႂ်ႈယူႇၶရဵၼ်း ၶဝ်ႈၼႃႇတူဝ်ႇၼႆ။ ဢၼ်ၸိူဝ်းၼႆႉၵေႃႈ ပဵၼ်လွင်ႈလမ်ႇလွင်ႈ တီႈဢၼ်ယူႇၶရဵၼ်း ဢမ်ႇယွမ်းႁပ်ႉလႆႈၶႃႈၼေႃႈ။ ယဝ်ႉၵေႃႈ ယွမ်းသုမ်းၽႅၼ်ႇလိၼ်သေဢမ်ႇၵႃးၼႆ တပ်ႉသိုၵ်းၵေႃႈ ႁႂ်ႈလူတ်းလူင်းပဵၼ်တပ်ႉသိုၵ်း ဢၼ်လဵၵ်ႉလဵၵ်ႉ ၵႅတ်ႇၶႄတူဝ်ၵဝ်ႇ။ ယဝ်ႉၵေႃႈ ယႃႇပေႁႂ်ႈ ၸိူဝ်ႉၸၢတ်ႈယူးရူပ်ႉၶဝ် ၶဝ်ႈမႃး ဢဝ်ႁႅင်းသိုၵ်းၶဝ်ႈမႃးယူႇၼႂ်းမိူင်းယူႇၶရဵၼ်းၼႆ။ ဢၼ်ၸိူဝ်းၼႆႉၵေႃႈ ႁဵတ်းႁႂ်ႈ ယူႇၶရဵၼ်း ဢမ်ႇယွမ်းႁပ်ႉလႆႈၶႃႈၼေႃႈ။ ၵမ်းၼႆႉ ပေႃးဝႃႈ ယူႇၶရဵၼ်း ဢမ်ႇယွမ်းႁပ်ႉလႆႈၼႆ ၼႂ်း 28 ၶေႃႈ ၼႂ်းၶေႃႈတူၵ်းလူင်း တင်း တူဝ်ႇၼႄႇထရမ်ႉ လႄႈတင်း ပူႇတိၼ်ႇၶႃႈၼေႃႈ။ သွင်ၵေႃႉၼႆႉ ဢုပ်ႇၵၼ်လပ်ႉလပ်ႉၼေႃႈ၊ ဢုပ်ႇၵၼ်လပ်ႉလပ်ႉ ယဝ်ႉၵေႃႈဝႃႈ ပေႃးဝႃႈ ဢုပ်ႇၵၼ်လပ်ႉလပ်ႉ တူၵ်းလူင်းၵၼ်လႆႈၼႆ ဢမေႇရိၵႃႇၼႆႉ တေမႃးဢုပ်ႇယူႇၶရဵၼ်းၼႆႉ ၵမ်းၼိုင်ႈၼႆ ၵေႃႈဝႃႈ ယူႇၶရဵၼ်းၼႆႉ ဢမ်ႇယွမ်းလႆႈၶႃႈၼေႃႈ။ ၵမ်းၼႆႉ ပေႃးဢမ်ႇယွမ်းလႆႈၼႆ တင်းဢမေႇရိၵၢၼ်ႇ လႄႈတင်း ယူႇၶရဵၼ်း ၶိုၼ်းမႃးဢုပ်ႇၵၼ်ထႅင်ႈၵမ်းၼိုင်ႈ တႃႇတေၵႄႈၶႆ ၼႂ်းၶေႃႈတူၵ်းလူင်း ၼႂ်း 28 ၶေႃႈၼၼ်ႉၼႃႇ ႁႂ်ႈဢုပ်ႇၵၼ်တင်း ဢမေႇရိၵၢၼ်ႇ လႄႈ ယူႇၶရဵၼ်းၼႆ။ ၵမ်းၼႆႉ ပေႃးဢုပ်ႇၵၼ်ယဝ်ႉ တင်းဢမေႇရိၵၢၼ်ႇ လႄႈ ယူႇၶရဵၼ်းၼႆႉ ဢၼ်ၼၼ်ႉတႄႉ ယူႇၶရဵၼ်းၵေႃႈ လႅပ်ႈတေႁပ်ႉလႆႈ မၢင်သုၼ်ႇယူႇၶႃႈၼေႃႈ။ ၵမ်းၼႆႉ ပေႃးဝႃႈ ယူႇၶရဵၼ်း ႁပ်ႉလႆႈယဝ်ႉၼႆ ဢၼ်တႄႉ လႅပ်ႈတေဢမ်ႇၸႂ်ႈလွင်ႈလႅၼ်လိၼ်ၶႃႈၼေႃႈ။ ပေႃးဝႃႈ လွင်ႈလႅၼ်လိၼ်ၼၼ်ႉတႄႉ မၼ်းႁဵတ်းႁႂ်ႈ ယူႇၶရဵၼ်းၼႆႉ သုမ်းႁႅင်းၼႃႇလႃႈၼႃႇ၊ တိုၵ်းၵၼ်မႃး ၶၢဝ်းတၢင်း 4 ပီ ၸမ်ၸမ်ယဝ်ႉၶႃႈၼေႃႈ၊ ထႅင်ႈလၢႆဝၼ်းယဝ်ႉၶႃႈၼေႃႈ။ ၵမ်းၼႆႉ သမ်ႉဝႃႈ ၽႅၼ်ႇလိၼ်ၼႂ်းဢၼ်ရတ်ႉသျႃးၶဝ် ယိုတ်းလႆႈမႃးႁႃႈ ၼႂ်းႁူဝ်ပၢၵ်ႇၼႆႉ 20 ပုၼ်ႈၼေႃႈ ဢဝ်ဢၢပ်ႈပၼ်ရတ်ႉသျႃးႁေ ၵမ်းၼႆႉ သိုၵ်းယူႇၶရဵၼ်း ဢၼ်မီးဝႆႉၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ထွႆဢွၵ်ႇမႃးသဵင်ႈသဵင်ႈ ယဝ်ႉၵေႃႈ ႁႂ်ႈလူတ်းတပ်ႉသိုၵ်းလူင်းၼႆ ၼႆတီႈယူႇၶရဵၼ်းၵေႃႈ ဢမ်ႇယွမ်းႁပ်ႉလႆႈၶႃႈၼေႃႈ။ ပေႃးဝႃႈ ယူႇၶရဵၼ်းၵေႃႈ ဢမ်ႇယွမ်းႁပ်ႉလႆႈၼႆ ပရထႃးၼႃးထိပေႃးတီး ၸႄႇလႅၼ်ႇသၵီႇ လႄႈတင်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ၶိုၼ်းလႆႈဢုပ်ႇၵၼ်ၼွၵ်ႈလွပ်ႈမၼ်းထႅင်ႈၵမ်းၼိုင်ႈ။ ၵမ်းၼႆႉ ပေႃးဢုပ်ႇၵၼ်ယဝ်ႉၼႆ မိူၼ်ၼင်ႇႁၢင်ႈလႅပ်ႈလႆႈၶေႃႈလႆႈၸႂ်ၵၼ်ၼေႃႈ မီးၶေႃႈတူၵ်းလူင်းၵၼ်ၸိူင်ႉၼႆၵေႃႈ ဢမ်ႇႁူႉ မိူဝ်ႈလဵဝ်ၼႆႉၵေႃႈ ပႆႇမီးၽႂ်ႁူႉဝႃႈ ၼႂ်းၶေႃႈတူၵ်းလူင်းၶဝ် မီးသင်လၢႆလၢႆၶႃႈၼေႃႈ။ ၵူၺ်းၵႃႈ တေဢမ်ႇၸႂ်ႈၼႂ်းၶေႃႈ 28 ၶေႃႈ ဢၼ်ပူႇတိၼ်ႇ လႄႈ တူဝ်ႇၼႄႇထရမ်ႉ လႆႈၸႂ်ၵၼ်ၼၼ်ႉ။ ၵမ်းၼႆႉ ပေႃးဝႃႈ တူဝ်ႇၼႄႇထရမ်ႉ ႁၼ်ဝႃႈ မၼ်းပဵၼ်တိုဝ်ႉတၢင်းတီႈလီယဝ်ႉ တွၼ်ႈတႃႇတေႁႂ်ႈ ယူႇၶရဵၼ်းလႄႈ ရတ်ႉသျႃး ၵိုတ်းတိုၵ်းၵၼ်လႆႈၼၼ်ႉၼႆႉ တူဝ်ႇၼႄႇထရမ်ႉၵေႃႈ သူင်ႇတူဝ်တႅၼ်းၵႂႃႇၼေႃႈ၊ တူဝ်တႅၼ်းၶဝ်ၵႂႃႇမွၵ်ႈသီႇႁႃႈၵေႃႉ ၵႂႃႇၵႂႃႇႁူပ်ႉ ပရထႃးၼႃးထိပေႃးတီး ပူႇတိၼ်ႇၶႃႈၼေႃႈ၊ ၵႂႃႇႁပ်ႉ ၵႂႃႇႁူပ်ႉၸွမ်ၸိုင်ႈရတ်ႉသျႃး ပူႇတိၼ်ႇၼၼ်ႉၶႃႈၼေႃႈ။ ၵေႃႈၼႆ ၶဝ်ၵႂႃႇႁူပ်ႉၵၼ်ၼႆႉၵေႃႈ တေႁူပ်ႉၵၼ်ယူႇမိူဝ်ႈဝႃးၶႃႈၼေႃႈ၊ မိူဝ်ႈဝႃးၼႆႉၵေႃႈႁူပ်ႉၵၼ်၊ မိူဝ်ႈၼႆႉ လႆႈဢွၵ်ႇမႃးပိုၼ်ၽၢဝ်ႇ ၵေႃႈလႆႈဝႃႈ ပၢင်တိုၵ်းၼၼ်ႉ ပႆႇၸၢင်ႈၵိုတ်းလူင်းၵႂႃႇလႆႈၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ တၢင်းရတ်ႉသျႃးၶဝ် ဢမ်ႇယွမ်းႁပ်ႉလႆႈၶႃႈ တီႈဢၼ် ယူႇၶရဵၼ်းလႄႈ ဢမေႇရိၵၢၼ်ႇၶဝ် တူၵ်းလူင်းၼႆၵေႃႈ လႆႈၶေႃႈတူၵ်းလူင်းတင်းသွင်ၽၢႆႇ ၶိုၼ်းဢဝ်ၵႂႃႇဢုပ်ႇတီႈရတ်ႉသျႃး။ ၵမ်းၼႆႉ ရတ်ႉသျႃးသမ်ႉ ဢမ်ႇယွမ်းႁပ်ႉလႆႈၼေႃႈ၊ တေယွမ်းႁပ်ႉလႆႈမၢင်ၶေႃႈဝႆႉ။ ၵူၺ်းၵႃႈ ပဝ်ႉမၢႆၶွင်ရတ်ႉသျႃးၼၼ်ႉ ယူႇၶရဵၼ်းၼႆႉ တိုၼ်းတေဢမ်ႇလႆႈၶဝ်ႈၼႃႈတူဝ်ႈလႃႈလႃႈ။ လွင်ႈၶဝ်ႈၼႃႈတူဝ်ႈၼၼ်ႉလႄႈ ဢမေႇရိၵၢၼ်ႇၶဝ်ၵေႃႈ တိုၼ်းဢမ်ႇႁၼ်လီၶႃႈၼေႃႈ၊ ၶဝ်ဢမ်ႇၶႂ်ႈပၼ်ၶဝ်ႈၸိူင်ႉႁိုဝ်လႃႇၼႆ။ ပေႃးဝႃႈ ယူႇၶရဵၼ်းၶဝ်ႈၼႃႈတူဝ်ႈၵေႃႈ ၶဝ်မီးၶေႃႈတူၵ်းလူင်း ၶဝ်မီးၶေႃႈပၵ်းပိူင် ၶွင်ၶဝ်ၼၼ်ႉ ၶေႃႈမၢႆ 5။ သင်ၸိူဝ်ႉဝႃႈ မိူင်းလႂ်မိူင်းၼိုင်ႈ ၺႃးပၢင်တိုၵ်း မိူၼ်တင်းဝႃႈ တိုၵ်းတေႃႇ 32 မိူင်းယဝ်ႉ ယွၼ်ႉပိူဝ်ႈၸိူင်ႉၼၼ် ၼႂ်းၶေႃႈၼႆႉၼႆႉ ဢမ်ႇၸၢင်ႈႁဵတ်းႁႂ်ႈ ယူႇၶရဵၼ်းၼႆႉ ၶဝ်ႈၼႃႈတူဝ်ႈလႆႈ။ ပေႃးယူႇၶရဵၼ်းၶဝ်ႈၼႃႈတူဝ်ႈပုပ်ႉၼႆၵေႃႈ ပွင်ႇဝႃႈ 32 မိူင်း ယဝ်ႉၵေႃႈ ပေႃးပႃးတင်းယူႇၶရဵၼ်းၵေႃႈ ပဵၼ်ၵႂႃႇ 33 မိူင်း ၵေႃႈတေလႆႈတိုၵ်းရတ်ႉသျႃးမိူင်းလဵဝ်။ ပိူဝ်ႈၸိူင်ႉၼၼ်ၼႆႉ ဢမေႇရိၵႃႇၼၼ်ႉဝႃႈ မၼ်းသဵင်ႈၼႃႇ မၼ်းမီးလွင်ႈမႆႈၸႂ်ၼႃႇ ၸိူင်ႉႁိုဝ်လႃႇၼႆ ရတ်ႉသျႃးၵေႃႈ မၼ်းမီးၼိဝ်းၶလီးယႃးပဵၼ် 5000 ၸမ်ႁိမ်း 6000 လုၵ်ႈၶႃႈၼေႃႈ၊ မွၵ်ႈ 5000 ပၢႆ ၸမ်ႁိမ်း 6000 လုၵ်ႈ။ မၼ်းတေၸႂ်ႉၼိဝ်းၶလီးယႃး မၼ်းၵႅတ်ႇၶႄတူဝ်မၼ်း၊ ပေႃးၸႂ်ႉၼိဝ်းၶလီးယႃးၼႆ တေဢမ်ႇမီးၽႂ်ပေႉ၊ မၼ်းတေသုမ်းတင်းသွင်ၽၢႆႇၼေႃႈ၊ ဝႃႈတေပဵၼ်ၼႃႇတူဝ်ႇၶဝ် ယူးရူပ်ႉၶဝ် ရတ်ႉသျႃးၶဝ်ၼေႃႈ၊ ႁူမ်ႈပႃးတင်းလုမ်ႈၾႃႉၶဝ်ၶႃႈ လၢႆလၢႆမိူင်း တေလႆႈႁၢႆလၢႆၵႂႃႇ ၼႂ်းၵႄႈ ၶိူင်ႈၼၵ်းၼၵ်းၼိဝ်းၶလီးယႃးတီႈၼႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမေႇရိၵၢၼ်ႇၵေႃႈဝႃႈ ၼႂ်းၶၢဝ်းတၢင်း 20 ပီတဵမ်တဵမ်ၼႆႉ ယူႇၶရဵၼ်းၼႆႉ တိုၼ်းလူဝ်ႇလႆႈလၢတ်ႈလွင်ႈ တႃႇတေၶဝ်ႈၼႃႈတူဝ်ႈယဝ်ႉၼႆ ဢမေႇရိၵၢၼ်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ လၢတ်ႈဝႆႉၶေႃႈၼႆႉၶႃႈၼေႃႈ။ ၵမ်းၼႆႉ ယူးရူပ်ႉၶဝ်တႄႉ ၶဝ်ၶႂ်ႈႁႂ်ႈ ယူႇၶရဵၼ်းၼႆႉ ၶဝ်ႈၼႃႈတူဝ်ႈၶႃႈၼေႃႈ၊ ၶဝ်ၶႂ်ႈႁႂ်ႈ ယူႇၶရဵၼ်းၼႆႉ ၶဝ်ႈၼႃႈတူဝ်ႈ မိူၼ်ၸိူင်ႉၼင်ႇ ယူးရူပ်ႉၼႆႉၶႃႈၼႃႈ။ ၵမ်းၼႆႉ ပရထႃးၼႃးထိပေႃးတီး ပူႇတိၼ်ႇၼႆႉ မၼ်းသမ်ႉဝႃႈ ယွၼ်ႉပိူဝ်ႈ ယူးရူပ်ႉၶဝ်ၼႆႉ သၢၼ်ၶတ်း လွင်ႈဢၼ် ဢမေႇရိၵၢၼ်ႇ ၶတ်းၸႂ်ႁဵတ်း တႃႇတေႁဵတ်းႁႂ်ႈ ယူႇၶရဵၼ်းလႄႈ ရတ်ႉသျႃး ၵိုတ်းတိုၵ်းၵၼ်ၼႆႉ ယူးရူပ်ႉၶဝ် ပဵၼ်ၵေႃႉၽၢႆႇသၢၼ်ၶတ်းၼႆ။ ယွၼ်ႉပိူဝ်ႈသင်လႃႇၼႆ တီႈပူႇတိၼ်ႇ မၼ်းလၢတ်ႈၵႂၢမ်းၶဝ်ၼႆႉၵေႃႈ ၶႂ်ႈႁဵတ်းႁႂ်ႈ တူဝ်ႇၼႄႇထရမ်ႉလႄႈ ယူးရူပ်ႉၶဝ်ၼၼ်ႉ ဢမ်ႇမႅၼ်ႈၵၼ် ၼႂ်းယိူင်းဢၢၼ်းၶွင်မၼ်းၶႃႈၼေႃႈ။ ဝႃႈယွၼ်ႉပိူဝ်ႈ ယူးရူပ်ႉလႄႈ လွင်ႈၵိုတ်းတိုၵ်းၸိူဝ်းၼႆႉ ဢမ်ႇပဵၼ် ယွၼ်ႉပိူဝ်ႈ ယူးရူပ်ႉ သၢၼ်ၶတ်း ဢမေႇရိၵၢၼ်ႇလႄႈ ဢၼ်ႁဝ်းၶတ်းၸႂ်ႁဵတ်းသၢင်ႈမႃး ဢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၶတ်းၸႂ်ႁဵတ်းသၢင်ႈမႃးၸိူဝ်းၼၼ်ႉ မၼ်းပဵၼ်ၵၢၼ် ယွၼ်ႉပိူဝ်ႈ ယူးရူပ်ႉ ပဵၼ်တူဝ်ယႃႉၼႆၶႃႈၼေႃႈ။ ဢၼ်ၼႆႉ ပူႇတိၼ်ႇၼႆႉ သႂ်ႇတၢင်းၽိတ်းပၼ် ယူးရူပ်ႉၶဝ်။ တႄႉတႄႉမၼ်းတႄႉ ယူးရူပ်ႉၶဝ်ၵေႃႈလၢတ်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈလႅၼ်လိၼ်မိူင်းယူႇၶရဵၼ်းၼႆႉ လွင်ႈၵဵဝ်ႇၵပ်းလူၺ်ႈလွင်ႈၽႅၼ်ႇလိၼ်မိူင်းယူႇၶရဵၼ်းၼႆႉ တေႁႂ်ႈပရထႃးၼႃးထိပေႃးတီး ၸႄႇလႅၼ်ႇသၵီး ပဵၼ်ၵေႃႉတႅပ်းတတ်း ဝႃႈတေယွမ်းပၼ်ရတ်ႉသျႃးၶဝ်ယူႇႁႃႉ ဢမ်ႇၼၼ်ၵေႃႈ တေၶိုၼ်းသိုပ်ႇတေႃႇသူႈၵႂႃႇထႅင်ႈၼႆ။ သင်ၸိူဝ်ႉဝႃႈ ဢမ်ႇပႃးယူႇၶရဵၼ်းၶဝ်ႈဢုပ်ႇပႃး ၼႂ်းသၢမ်ၽၢႆႇၼႆႉၶႃႈၼေႃႈ၊ ၼင်ႇၸိူင်ႉဝႃႈ မီးပူႇတိၼ်ႇ မီးတူဝ်ႇၼႄႇထရမ်ႉ မီးၸႄႇလႅၼ်ႇသၵီး၊ ပေႃးၶဝ်သၢမ်ၵေႃႉၼႆႉ ပႆႇလႆႈၶဝ်ႈပႃးၼႆ ယူးရူပ်ႉၶဝ် တိုၼ်းလၢတ်ႈဝႃႈ တိုၼ်းတေဢမ်ႇမၵ်းမၼ်ႈပၼ်၊ တေႃႇႁႂ်ႈဢမေႇရိၵၢၼ်ႇလႄႈ ရတ်ႉသျႃးၶဝ် တူၵ်းလူင်းၵၼ်လႆႈၵေႃႈယဝ်ႉ ယူးရူပ်ႉ တိုၼ်းတေဢမ်ႇမၵ်းမၼ်ႈပၼ် သင်ၸိူဝ်ႉဝႃႈ ပႆႇပႃးၶေႃႈတူၵ်းလူင်းလႆႈၸႂ် ပရထႃးၼႃးထိပေႃးတီး ၸႄႇလႅၼ်ႇသၵီးၶႃႈၼေႃႈ ၶွင်ယူႇၶရဵၼ်းၶဝ်ၼႆႉၶႃႈၼေႃႈ။ ၵမ်းၼႆႉ ယူးရူပ်ႉၶဝ်ၼႆႉ ၶဝ်ယိုၼ်ႈ ၶဝ်ၸုၵ်းမၼ်ႈၼႂ်းၵႂၢမ်းၶဝ်ၼႆႉ။ ၵမ်းၼႆႉ ထႅင်ႈလွင်ႈၼိုင်ႈ ဢၼ်ယူးရူပ်ႉၶဝ်ဝႃႈ သင်ၸိူဝ်ႉဝႃႈ ပၢင်တိုၵ်းၼႆႉ ၵိုတ်းလူင်းၵႂႃႇ ၼင်ႇႁိုဝ်ဝၼ်းတၢင်းၼႃႈ တေဢမ်ႇၵိူတ်ႇၶိုၼ်ႈပဵၼ်ပၢင်တိုၵ်းၶဝ်ႈမႃးလႆႈထႅင်ႈၼၼ်ႉ ယူးရူပ်ႉၶဝ်သမ်ႉ တၢင်ႇယိုၼ်ႈဝႆႉဝႃႈ တေဢဝ်ႁႅင်းသိုၵ်းယူးရူပ်ႉၼႆႉ ၶဝ်ႈယူႇဝႆႉၼႂ်းမိူင်းယူႇၶရဵၼ်း တႃႇတေႁဵတ်းႁႂ်ႈမီးလွင်ႈမၼ်ႈၸႂ်ဝႃႈ ရတ်ႉသျႃးတေဢမ်ႇလုၵ်ႉလၢမ်းယူႇၶရဵၼ်းထႅင်ႈဝၼ်းတၢင်းၼႃႈၼႃႇ၊ ႁႂ်ႈယူးရူပ်ႉၼႆႉ မီးသိုၵ်းယူးရူပ်ႉၼႆႉ မၼ်းၵေႃႈသိုၵ်းၸၢတ်ႈၸိုင်ႈလုမ်ႈၾႃႉၼေႃႈ ႁႂ်ႈၶဝ်ႈမႃးယူႇဝႆႉ ၼႂ်းဝူင်ႈၵၢင် ယူႇၶရဵၼ်းလႄႈ ရတ်ႉသျႃး ယႃႇပေႁႂ်ႈမၼ်းၵိူတ်ႇပၢင်တိုၵ်းထႅင်ႈၼႆ ယူးရူပ်ႉၶဝ်လႆႈၶဝ်တူၵ်းယွၼ်းယူႇ လမ်ႇလွင်ႈၵေႃႈ သွင်ဢၼ်ၼၼ်ႉၶႃႈၼေႃႈ။ ထီႉၼိုင်ႈၼႆႉ ႁႂ်ႈလႆႈၸႂ်ႉသိုၵ်းယူးရူပ်ႉ ဢမ်ႇၼၼ်ၵေႃႈ ဢဝ်သိုၵ်းၸၢတ်ႈၸိုင်ႈလုမ်ႈၾႃႉၵေႃႈလႆႈ ႁႂ်ႈမႃးယူႇဝႆႉၼႂ်းမိူင်းယူႇၶရဵၼ်း ယႃႇပေႁႂ်ႈရတ်ႉသျႃးၶဝ်ႈမႃးတိုၵ်းယူႇၶရဵၼ်းလႆႈဝၼ်းတၢင်းၼႃႈ။ ထႅင်ႈလွင်ႈၼိုင်ႈၵေႃႈ ဢမ်ႇဝႃႈတေဢုပ်ႇၵၼ်တႅပ်းတတ်းၸိူင်ႉႁိုဝ်ၵေႃႈယဝ်ႉ ပေႃးဝႃႈဢမ်ႇပႃး ပရထႃးၼႃးထိပေႃးတီး ၸႄႇလႅၼ်ႇသၵီးၼၼ်ႉ တိုၼ်းတေဢမ်ႇမၵ်းမၼ်ႈၸွမ်းပၼ် လွင်ႈဝႃႈရတ်ႉသျႃးတေလႆႈၽႅၼ်ႇလိၼ်ၼၼ်ႉ ယူးရူပ်ႉၶဝ်တိုၼ်းတေဢမ်ႇမၵ်းမၼ်ႈပၼ်ၼႆၶႃႈၼေႃႈ။ ၵမ်းၼႆႉထႅင်ႈ ယူးရူပ်ႉၶဝ်သမ်ႉဝႃႈ ပဵၼ်ႁိုဝ်မႃးၵေႃႈယဝ်ႉ သင်ၸိူဝ်ႉဝႃႈ ယူႇၶရဵၼ်းၼႆႉ တိုၵ်ႉတေၶႂ်ႈတေႃႇသူႈယူႇ ဢၼ်ပဵၼ်ယူးရူပ်ႉၵေႃႈ ၽွမ်ႉတႃႇတေၸွႆႈယူႇၶရဵၼ်း ႁႂ်ႈထိုင်တီႈသုတ်း ဢမ်ႇဝႃႈတေယၢဝ်းၼၢၼ်းတၢၼ်ႇႁိုဝ်ၵေႃႈယဝ်ႉ တေဢၢၼ်းၸွႆႈထႅမ်ယူႇၶရဵၼ်းၼႆၶႃႈၼေႃႈ။ ယူးရူပ်ႉၶဝ်လႆႈၶဝ်ပဵၼ်ၶေႃႈမၼ်ႈၵႅၼ်ႇတီႈယူႇၶရဵၼ်းၼၼ်ႉၼႃႇ။ မိူဝ်ႈလဵဝ်ၼႆႉ ယူႇၶရဵၼ်းၵေႃႈလၢတ်ႈဝႃႈ တွၼ်ႈတႃႇတေယွမ်းသုမ်းၽႅၼ်ႇလိၼ်ၼၼ်ႉတႄႉ တိုၼ်းတေပႆႇၸၢင်ႈယွမ်းလႆႈ။ ဢၼ်တေဢုပ်ႇၵၼ်ယၢပ်ႇတီႈသုတ်းၵေႃႈ ပဵၼ်လွင်ႈၽႅၼ်ႇလိၼ်ၼႆႉၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ယူႇၶရဵၼ်းၶဝ်ၼႆႉ တေမွၵ်ႈယွမ်းသုမ်းပၼ် ရတ်ႉၶရၢႆးမေးသေ ရတ်ႉသျႃးယွမ်းၵိုတ်းပၢင်တိုၵ်း ဢၼ်ၼၼ်ႉတႄႉ လႅပ်ႈပဵၼ်ၵႂႃႇလႆႈသုင်ယူႇ တွၼ်ႈတႃႇတေယွမ်းၵိုတ်းပၢင်တိုၵ်းၶႃႈၼေႃႈ။ ၵမ်းၼႆႉ ရတ်ႉသျႃးသမ်ႉ ၶႂ်ႈလႆႈယူႇ 5 လၢတ်ႉၶႃႈၼေႃႈ။ ၶႂ်ႈလႆႈယူႇမွၵ်ႈ 5 လၢတ်ႉ တီႈၶဝ်မႃးတိုၵ်းလႆႈသိမ်းလႆႈ။ မိူဝ်ႈလဵဝ်ၼႆႉ ၼႂ်း 5 လၢတ်ႉၼႆႉၵေႃႈ ၶဝ်ပႆႇလႆႈမူတ်းၵေႃႈ ၵေႃႈမၼ်းတိုၵ်ႉမီးသိုၵ်းယူႇၶရဵၼ်းဝႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ တူဝ်ႇၼႅတ်ႉဝႃႈသင်ဝႃႈၸိူင်ႉၼႆ မၼ်းတိုၵ်ႉမီးသိုၵ်းယူႇၶရဵၼ်းယူႇဝႆႉၶႃႈၼေႃႈ။ လူႇႁၢၼ်ႉဝႃႈ တူဝ်ႇၼႅတ်ႉဝႃႈၸိူင်ႉၼႆ မၢင်ပိုၼ်ႉတီႈၵေႃႈ တိုၵ်ႉမီးသိုၵ်းယူႇၶရဵၼ်းယူႇဝႆႉ။ ၵူၺ်းၵႃႈဝႃႈ ရတ်ႉသျႃးသမ်ႉဝႃႈ ႁႂ်ႈသိုၵ်းယူႇၶရဵၼ်းၼႆႉ ထွႆသဵင်ႈသဵင်ႈ ၼႂ်း 5 လၢတ်ႉၼႆႉ မၵ်းမၼ်ႈပဵၼ်ၶွင်ယူႇၶရဵၼ်းၼႆၵေႃႈ ယဝ်ႉဝႃႈ ပၢင်တိုၵ်းၼႆႉၵေႃႈ ရတ်ႉသျႃးၽွမ်ႉတႃႇတေထွၼ်တပ်ႉသိုၵ်းဢွၵ်ႇၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼၼ်ႉ ရတ်ႉသျႃးလႄႈ ပူႇတိၼ်ႇၼႆႉ လၢတ်ႈဝႆႉၸိူင်ႉၼႆ။ ၵမ်းၼႆႉ ယူးရူပ်ႉၶဝ်တႄႉ ဢမ်ႇပၼ်ၵေႃႈဢမ်ႇဝႃႈ ၵူၺ်းၵႃႈဝႃႈ ယူႇတီႈယူႇၶရဵၼ်း ပေႃးဝႃႈ ယူႇၶရဵၼ်းၼႆႉ ယွမ်းပၼ်ႁႄ ယူႇၶရဵၼ်းသမ်ႉတေလႆႈသင်။ ၼၼ်ႉၵေႃႈ ယူႇၶရဵၼ်းၼႆႉ ယွမ်းပၼ် 5 လၢတ်ႉသေ လႆႈၶဝ်ႈၼႃႇတူဝ်ႇႁႃႉ ၼႃႇ။ ယူႇၶရဵၼ်းၼႆႉ သင်ၸိူဝ်ႉဝႃႈ မၼ်းလႆႈၶဝ်ႈၼႃႇတူဝ်ႇၼႆ ၼႂ်းႁႃႈမိူင်းၼႆႉ မၼ်းလႅပ်ႈတေပၼ်ယူႇၶႃႈ ၼႃႇ။ သင်ဝႃႈ မၼ်းလႆႈၶဝ်ႈၼႃႇတူဝ်ႇၶႃႈၼႃႇ။ ၵူၺ်းၵႃႈ ဢမေႇရိၵၢၼ်ႇသမ်ႉဝႃႈ ယႃႇပေၶဝ်ႈၼႃႇတူဝ်ႇ၊ ရတ်ႉသျႃးၵေႃႈ လၢတ်ႈဝႃႈ ယႃႇပေၶဝ်ႈၼႃႇတူဝ်ႇ။ တေလႆႈပဵၼ်မိူင်းဢၼ်ယူႇၵိုင်ႇၵၢင်မၼ်း ႁဵတ်းၵေႃႉဢမေႇရိၵၢၼ်ႇၶဝ် ႁဵတ်းၵေႃႉယူးရူပ်ႉလႆႈ ႁဵတ်းၵေႃႉရတ်ႉသျႃးလႆႈ၊ ၵူၺ်းၵႃႈ တေဢမ်ႇလႆႈၸပ်းၽၢၵ်ႇၽၢႆႇလႂ်ၽၢႆႇၼိုင်ႈ။ ၵူၺ်းၵႃႈဝႃႈ တပ်ႉသိုၵ်းယူႇၶရဵၼ်းၼၼ်ႉ တေလႆႈပဵၼ်တပ်ႉသိုၵ်းဢၼ်လဵၵ်ႉလဵၵ်ႉ ႁူဝ်ၼပ်ႉသိုၵ်းၼႆႉ တေမီးမွၵ်ႈ 600,000 ၵူၺ်းၼႆ။ ရတ်ႉသျႃးၶဝ်တႄႉ ၶဝ်တုၵ်းယွၼ်းဝႆႉတီႈၼႆႈၶႃႈၼေႃႈ။ မိူင်းၶဝ် 5 လၢတ်ႉ ႁႃႈယႂ်ႇ ႁႃႈမိူင်းယႂ်ႇယႂ်ႇၼၼ်ႉၵေႃႈ တေဢၢၼ်းဢဝ်၊ ယဝ်ႉၵေႃႈ တပ်ႉသိုၵ်းယူႇၶရဵၼ်းၼၼ်ႉၵေႃႈ ႁႂ်ႈလူတ်းလူင်းလိူဝ် 600,000 ၵေႃႉ။ ၵမ်းၼႆႉ ၶိူင်ႈလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ ၶိူင်ႈလူင် ဢၼ်တေယိုဝ်းလႆႈ ၼပ်ႉႁူဝ်ပၢၵ်ႇလၵ်းမၼ်းၸိူဝ်းၼၼ်ႉၵေႃႈ ႁႂ်ႈယူႇၶရဵၼ်းၶဝ်ၼႆႉ ထွႆဢွၵ်ႇမႃးသဵင်ႈသဵင်ႈ။ ဢၼ်တေၸၢင်ႈပဵၼ်ၽေးတေႃႇရတ်ႉသျႃးၼၼ်ႉၶႃႈၼႃႇ။ ဢၼ်ၼႆႉ ရတ်ႉသျႃးၶဝ် သမ်ႉတုၵ်းယွၼ်းဝႆႉတီႈၼႆႈၶႃႈဝႃႈ တႄႉဝႃႈ ပေႃးဝႃႈ ဢၼ်တိုၵ်းၵၼ်မႃး ၶၢဝ်းတၢင်း 4 ပီပၢႆၼေႃႈ မွၵ်ႈၸမ် 4 ပီၶႃႈၼေႃႈ၊ ၸမ်ႁိမ်း 4 ပီၼႆႉၼႆႉ မိူၼ်တင်းဝႃႈ ယူႇၶရဵၼ်းၶဝ်ၼႆႉ တၢႆလၢႆလၢႆ ပၢႆႈလၢႆလၢႆ သုမ်းလၢႆလၢႆ ဢမ်ႇလႆႈသင်မဵဝ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ယူႇၶရဵၼ်းၵေႃႈ ပႆႇယွမ်းႁပ်ႉလႆႈၼေႃႈ၊ တိုၵ်ႉတေတေႃႇသူႈၵႂႃႇထႅင်ႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပရထၢၼ်ႇၼႃးထိပေႃးတီး တူဝ်ႇၼႄႇ ထရမ်ႉၵေႃႈ သူင်ႇတူဝ်တႅၼ်းမၼ်းၵႂႃႇၼႃႇ၊ ပူႇတိၼ်ႇၼႆႉ မႃးႁူပ်ႉထူပ်းၵမ်းသိုဝ်ႈၶႃႈၼေႃႈ။ ပရထၢၼ်ႇၼႃးထိပေႃးတီး ပူႇတိၼ်ႇၼႆႉ မႃးထူပ်းၵမ်းသိုဝ်ႈ ယဝ်ႉၵေႃႈ မႃးဢုပ်ႇၵၼ် ယဝ်ႉၵေႃႈ ပႆႇတူၵ်းလူင်းသင်ၵၼ်လႆႈၶႃႈၼေႃႈ၊ ပႆႇတူၵ်းလူင်းသင်ၵၼ်လႆႈၵေႃႈ ပွင်ႇဝႃႈ တိုၵ်ႉတေသိုပ်ႇပဵၼ်ပၢင်တိုၵ်းယႂ်ႇၵၼ်ၵႂႃႇထႅင်ႈၶႃႈၼေႃႈ။ ဢၼ်ၼႆႉ တေပဵၼ်တီႈတၢင်း ယူႇၶရဵၼ်းလႄႈ ရတ်ႉသျႃးၼေႃႈ၊ ပိၵ်ႉသမ်ႉဝႃႈ ပွႆႇတူဝ်တႅၼ်းဢုပ်ႇၵၼ်ၼႆ။ ယွၼ်ႉပိူဝ်ႈ ပူႇတိၼ်ႇၼၼ်ႉ မၼ်းသမ်ႉလၢတ်ႈဝႆႉၸိူင်ႉႁိုဝ်လႃႇၼႆ ပူႇတိၼ်ႇၼႆႉလၢတ်ႈဝႃႈ ပေႃးဝႃႈ ယူႇၶရဵၼ်းၼႆႉ တိုၵ်ႉမီးပရထၢၼ်ႇၼႃးထိပေႃးတီး ၸိုဝ်ႈဝႃႈ ၸႄႇလႅၼ်ႇသၵီႇ ယူႇၼၼ်ႉ တိုၼ်းတေပႆႇၵႂႃႇထူပ်းၵၼ်လႆႈၼႆဝႃႈၼႃႇ။ သင်ဝႃႈထူပ်းၵေႃႈ လူဝ်ႇလႆႈပူတ်းပႅတ်ႈ ၸႄႇလႅၼ်ႇသၵီႇ။ ပေႃးဝႃႈပႆႇပူတ်းပႅတ်ႈ ၸႄႇလႅၼ်ႇသၵီႇၼႆ ၸိုင်မႃးၵေႃႈ ၶိင်းပူႇတိၼ်ႇၼႆႉ တိုၼ်းတေဢမ်ႇယွမ်းထူပ်း ၽူႈၼမ်းယူႇၶရဵၼ်းၼႆၶႃႈၼေႃႈ။ သင်ဝႃႈပဵၼ်တၢင်ႇၵေႃႉ ပူႇတိၼ်ႇလၢတ်ႈဝႃႈ ၽွမ်ႉတႃႇတေႁူပ်ႉထူပ်း။ ၵမ်းၼႆႉ ၸႄႇလႅၼ်ႇသၵီႇဝႃႈ ပေႃးဝႃႈ ဢမ်ႇယွမ်းထူပ်း ၸႄႇလႅၼ်ႇသၵီႇသေတႃႉ သင်ၸိူဝ်ႉဝႃႈ ရတ်ႉသျႃးၼႆႉ ယွမ်းၵိုတ်းပၢင်တိုၵ်း ယွမ်းၵိုတ်းပၢင်တိုၵ်း ယွမ်းထွၼ်တပ်ႉသိုၵ်း ယူႇၶရဵၼ်းၼႆႉ မိူၼ်ၸိူင်ႉၼင်ႇ ပရထၢၼ်ႇၼႃးထိပေႃးတီး ၸႄႇလႅၼ်ႇသၵီႇၼႆႉ မၼ်းၽွမ်ႉတွၼ်ႈတႃႇတေပေႃးလႆႈ။ ၵူၺ်းၵႃႈ ႁႂ်ႈရတ်ႉသျႃးၼႆႉ ပၼ်ၶေႃႈမၼ်ႈၵႅၼ်ႇၵွၼ်ႇဝႃႈ ဢဝ်သိုၵ်းရတ်ႉသျႃးၼႆႉ ဢွၵ်ႇၵႂႃႇၵွၼ်ႇ၊ ဢဝ်သိုၵ်းၸၢတ်ႈၸိုင်ႈလုမ်ႈၾႃႉ ဢမ်ႇၼၼ်ၵေႃႈ သိုၵ်းယူးရူပ်ႉၶဝ် ၶဝ်ႈမႃးဝႆႉၵွၼ်ႇ။ ပေႃးပဵၼ်ၸိူင်ႉၼၼ်တႄႉ ပေႃးမီးလွင်ႈမၼ်ႈၵိုမ်းဝႃႈ မိူင်းယူႇၶရဵၼ်း တေဢမ်ႇၺႃးပၢင်တိုၵ်းထႅင်ႈယဝ်ႉ တၢင်းၼႃႈၼၼ်ႉ ပရထၢၼ်ႇၼႃးထိပေႃးတီး ၸႄႇလႅၼ်ႇသၵီႇၼႆႉ ၽွမ်ႉတႃႇတေလူင်း ဢွၵ်ႇၸၢၵ်ႇတမ်ႇၼႅင်ႇၼၼ်ႉၶႃႈၼေႃႈ၊ လူင်းၸၼ်ႉ တီႈပဵၼ်ၸွမ်ၸိုင်ႈၶွင်မၼ်းၼၼ်ႉၶႃႈၼေႃႈ၊ မၼ်းယွမ်းႁပ်ႉလႆႈတီႈၼႆႈၶႃႈၼေႃႈ။ ပွင်ႇဝႃႈ မၼ်းၵေႃႈပဵၼ်ၵူၼ်းၽွမ်ႉမီးသဵတ်ႈၸႃႇ တႃႇၵူၼ်းမိူင်းမၼ်းတေလႆႈလီ တႃႇဝၢၼ်ႈမိူင်းမၼ်းတေၵတ်းယဵၼ်ၼၼ်ႉၼႆႉ မၼ်းၵေႃႈယွမ်းၵူႈမဵဝ်းၶႃႈၼႃႇ။ ထိုင်ၼၼ်ႉ ၸႄႇလႅၼ်ႇသၵီႇၼႆႉ ဢၼ်တီႈမၼ်းယွမ်းၼႆႉ ဢမ်ႇယွမ်းသုမ်းၽႅၼ်ႇလိၼ်ပၼ်ရတ်ႉသျႃးၼေႃႈ၊ တင်းတီႈ ၽႅၼ်ႇလိၼ်ၵေႃႈ သမ်ႉတေလႆႈသုမ်း၊ သိုၵ်းၵေႃႈ သမ်ႉတေလႆႈလူတ်း၊ ၶိူင်ႈလၢၵ်ႈၼၢၵ်ႈ ဢၼ်ယူႇၶရဵၼ်းၶဝ်ႁဵတ်းဢွၵ်ႇမႃးလႆႈ ဢၼ်ယိုဝ်းလႆႈမွၵ်ႈ 100 လၵ်း 200 လၵ်း ၸိူဝ်းၼႆႉၵေႃႈ ႁႂ်ႈထွႆဢွၵ်ႇမႃးယူႇၼႂ်းမိူင်းယူႇၶရဵၼ်း ၼႂ်းဢၼ်ႁၢင်ႇၵႆၼေႃႈ ဢၼ်ႁၢင်ႇၵႆလႅၼ်လိၼ်မိူင်းယူႇၶရဵၼ်း သဵင်ႈသဵင်ႈၼႆၶႃႈၼေႃႈ။ ဢၼ်ၸိူဝ်းၼႆႉ ပဵၼ်တီႈ ၸႄႇလႅၼ်ႇသၵီႇၵေႃႈ ဢမ်ႇယွမ်းႁပ်ႉလႆႈၼႆၶႃႈၼေႃႈ။ ဢမ်ႇယွမ်းႁပ်ႉလႆႈၵေႃႈ ပွင်ႇဝႃႈ တိုၵ်ႉသိုပ်ႇၶဵင်ႇၵၼ်သိုၵ်းၵၼ်ထႅင်ႈၵေႃႈ တေၶိုၼ်းသိုပ်ႇပဵၼ်ပၢင်တိုၵ်းယႂ်ႇၵၼ်ၵႂႃႇ ပႆႇယဝ်ႉပႆႇဝၢႆးၶႃႈၼေႃႈ။ ဢၼ်ၼၼ်ႉတႄႉ ၶိုၼ်ႈယူႇ တူဝ်ႇၼႄႇထရမ်ႉၶႃႈၼေႃႈ၊ ၶိုၼ်ႈယူႇတီႈ တူဝ်ႇၼႄႇထရမ်ႉၼႆႉ တေႁဵတ်းၸိူင်ႉႁိုဝ်။ ပေႃးဝႃႈ ၶတ်းၸႂ်ငူပ်ႉငီႉတေႃႇရတ်ႉသျႃး တၢၼ်ႇႁိုဝ်ၵေႃႈ ပႆႇလႆႈ။ ၵမ်းၼႆႉ ၶတ်းၸႂ်ငူပ်ႉငီႉတေႃႇယူႇၶရဵၼ်း ယူႇၶရဵၼ်းၼႆႉ ယွမ်းတၢၼ်ႇႁိုဝ်ၵေႃႈ ရတ်ႉသျႃးၼႆႉ ပႆႇယွမ်းၼႃႇ။ မိူဝ်ႈလဵဝ်ၼႆႉ ၶိုၼ်ႈယူႇတီႈ တူဝ်ႇၼႄႇထရမ်ႉၼႃႇ။ တူဝ်ႇၼႄႇထရမ်ႉၼႆႉ မိူၼ်ၸိူင်ႉၼင်ႇ ႁဝ်းၶႃႈယၢမ်ႈဝႃႈ မၼ်းပဵၼ်ၵူၼ်းၽီၶဝ်ႈၽီဢွၵ်ႇၼေႃႈ။ မိူဝ်ႈၼႆႉ လၢတ်ႈထႅင်ႈမဵဝ်းၼိုင်ႈ၊ ၸိူင်ႉၼင်ႇ မိူဝ်ႈၽုၵ်ႈမႃး ႁဵတ်းထႅင်ႈမဵဝ်းၼိုင်ႈ။ မၼ်းပဵၼ်ၵူၼ်းတီႈ ယုမ်ႇပိူင်တၢႆဢမ်ႇလႆႈၶႃႈၼေႃႈ၊ မၼ်းတေလႆႈတူၺ်းၸွမ်းမၼ်း ဢဝ်ႁႂ်ႈၶိုတ်းတၼ်းၼၼ်ႉၶႃႈၼေႃႈ၊ ပရထၢၼ်ႇၼႃးထိပေႃးတီး တူဝ်ႇၼႄႇထရမ်ႉၼႆႉၶႃႈၼႃႇ။ ၵမ်းၼႆႉ တီႈဢၼ်မၼ်းၶႂ်ႈႁႂ်ႈယူႇၶရဵၼ်းၼႆႉ ၶႂ်ႈယူႇၶရဵၼ်းလႄႈ ရတ်ႉသျႃး ၵိုတ်းပၢင်တိုၵ်းၵၼ်ၼႆႉ ပေႃးဝႃႈမၼ်းႁဵတ်းလႆႈ လွင်ႈႁႂ်ႈယူႇၶရဵၼ်းလႄႈ ရတ်ႉသျႃး ၵိုတ်းပၢင်တိုၵ်းၵၼ်ၵႂႃႇလႆႈၼႆ ပရထၢၼ်ႇၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉ မၼ်းတေၵႂႃႇတိုၵ်းဝေႇၼေႇၸူၺ်ႇလႃႇၼႃႇ၊ မၼ်းတေၵႂႃႇတိုၵ်းမိူင်းဝေႇၼေႇၸူၺ်ႇလႃႇ။ ယဝ်ႉၵေႃႈ ၼင်ႇႁိုဝ်ရတ်ႉသျႃးၼႆႉ တေဢမ်ႇၸၢင်ႈၵႂႃႇယုင်ႈၸွမ်း ၼႂ်းၵႂၢမ်းမၢႆၶွင်မၼ်းၶႃႈၼေႃႈ၊ မၼ်းဢမ်ႇၶႂ်ႈၵႂႃႇသိမ်းဝေႇၼေႇၸူၺ်ႇလႃႇ၊ မၼ်းၸႂ်ႈဝႃႈ ဢၼ်ၵႂႃႇသိမ်းဢဝ်မိူင်းၵေႃႈ မၼ်းဢၢၼ်းတႃႇတေၵႂႃႇပူတ်းပႅတ်ႈ ဢၼ်ပဵၼ် မႃႇတူႇရူဝ်ႇၶႃႈၼေႃႈ ဢၼ်ပဵၼ်ပရထႃးၼႃးထိပေႃးတီး မႃႇတူႇရူဝ်ႇၼႆႉပဵၼ် တူဝ်ႇၼႄႇထရမ်ႉ မၵ်းမၼ်ႈဝႃႈပဵၼ်ၽူႈၵႃႉယႃႈ ဢၼ်ယႂ်ႇတီႈသုတ်း ဢၼ်ၵႃႉၶၢႆတေႃႇယူးရူပ်ႉလႄႈ ဢမေႇရိၵၢၼ်ႇၶဝ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ တူဝ်ႇၼႄႇထရမ်ႉၼႆႉ မၼ်းသူင်ႇႁႅင်းသိုၵ်းဝႆႉမူတ်းယဝ်ႉၶႃႈ တင်းဝေႇၼေႇၸူၺ်ႇလႃႇၼႆႉၶႃႈၼႃႇ မၼ်းသူင်ႇႁႅင်းသိုၵ်းဝႆႉမူတ်းယဝ်ႉ။ ၵမ်းၼႆႉမၼ်းၵေႃႈၶိုၼ်း ၵၢၼ်တီႈမၼ်းသူင်ႇႁႅင်းသိုၵ်းၼၼ်ႉ မၼ်းလၢတ်ႈဝႃႈ တၢင်းၵၢင်ႁၢဝ်ၼႆႉ ႁႂ်ႈၸႂ်ႉတိုၵ်းလႆႈၵမ်းသိုဝ်ႈ သင်ၸိူဝ်ႉဝႃႈ သိုၵ်းဝေႇၼေႇၸူၺ်ႇလႃႇၶဝ်ၼႆႉ ၶဝ်ႈမႃးၼႃႇ ၽွမ်ႉတႃႇတေတိုၵ်းလႆႈၵမ်းသိုဝ်ႈ။ ၵမ်းၼႆႉ ၸိုဝ်ႈဝႃႈတေတိုၵ်းတၢင်းၵၢင်ႁၢဝ်ၶႃႈ ၽွမ်ႉတႃႇတေဢဝ်ႁႅင်းသိုၵ်းၼႆႉ ၶဝ်ႈယိုတ်းၼႃႇ ၶဝ်ႈယိုတ်း သင်ၸိူဝ်ႉဝႃႈ မႃႇတူႇရူဝ်ႇၼႆႉ ဢမ်ႇယွမ်းၶႃႈၼေႃႈ။ မၼ်းၸင်ႇမိူဝ်ႈလဵဝ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းထူဝ်းၵႂႃႇႁႃ ထူဝ်းၽူင်းၵႂႃႇႁႃ မႃႇတူႇရူဝ်ႇၶႃႈၼေႃႈ ဢၼ်ပဵၼ်ၸွမ်ၸိုင်ႈမိူင်းဝေႇၼေႇၸူၺ်ႇလႃႇ။ ၵမ်းၼႆႉ ပေႃးဝႃႈမၼ်းထူဝ်းၵႂႃႇႁႃ ၸွမ်ၸိုင်ႈမိူင်းဝေႇၼေႇၸူၺ်ႇလႃႇယဝ်ႉၼႆ မီးၶဝ်ၵေႃႈဢုပ်ႇၵၼ်ယူႇ ၼႂ်းၶၢဝ်းတၢင်းၸူဝ်ႈမူင်း မွၵ်ႈၸူဝ်ႈမူင်းၼႆႉၶႃႈၼေႃႈ။ ၵမ်းၼႆႉ ၶဝ်ဢုပ်ႇၵၼ်ၼၼ်ႉတႄႉၵေႃႈ ဢၼ်ပဵၼ်တူဝ်ႇၼႄႇထရမ်ႉၼၼ်ႉ လၢတ်ႈဝႃႈ ဢၼ်ပဵၼ်လုၵ်ႈလၢင်းၼၢင်းမေးၸဝ်ႈႁဝ်းၼႆႉ ႁဝ်းၶႃႈတေပၼ်ႁႂ်ႈမၼ်းလွတ်ႈၽေး ယဝ်ႉၵေႃႈတေၸွႆႈႁူမ်ႇလူမ်ႈပၼ် ႁႂ်ႈၸဝ်ႈႁဝ်းၼႆႉယွမ်းဢွၵ်ႇလီလီၼေႃႈ ဢွၵ်ႇတၼ်းႁဵင်းတီႈပဵၼ်ပရထႃးၼႃးထိပေႃးတီးၼၼ်ႉၶႃႈၼေႃႈ ပရထႃးၼႃးထိပေႃးတီး မႃႇတူႇရူဝ်ႇၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈၸဝ်ႈႁဝ်းဢွၵ်ႇၼႆ ၼၼ်ႉၵေႃႈ ၵႂႃႇယူႇတၢင်ႇမိူင်းၵေႃႈလႆႈ ၵႂႃႇယူႇတီႈလႂ်ၵေႃႈလႆႈ ရတ်ႉသျႃးၵေႃႈလႆႈ တီႈလႂ်ၵေႃႈလႆႈ ဢၼ်ပဵၼ်လုၵ်ႈလၢင်းၼၢင်းမေးၸဝ်ႈႁဝ်းၸိူဝ်းၼၼ်ႉၵေႃႈ တေဢမ်ႇပၼ်ႁႂ်ႈမီးၽေးသင် ဢမေႇရိၵၢၼ်ႇၼႆႉ ပၼ်ၶေႃႈမၼ်ႈၵႅၼ်ႇတီႈၼႆႈၶႃႈၼေႃႈ ဝႃႈႁႂ်ႈလူင်းလီလီ ႁႂ်ႈၵေႃႈ ႁႂ်ႈၸတ်းပၢင်လိူၵ်ႈတင်ႈၶိုၼ်ႈမႃးမႂ်ႇ ယဝ်ႉၵေႃႈ ယႃႇပေႁႂ်ႈမႃႇတူႇရူဝ်ႇ ဢၼ်ပဵၼ်ၸွမ်ၸိုင်ႈမိူင်းဝေႇၼေႇၸူၺ်ႇလႃႇၼႆႉ ၶဝ်ႈမႃးၵဵဝ်ႇၶွင်ႈသင်ၸွမ်းၼႃႇ ႁႂ်ႈယွမ်းၸုၼ်ႉပႅတ်ႈၵူႈၸိူဝ်ႉၵူႈလွင်ႈ ဢၼ်ပဵၼ်ဢႃႇၼႃႇမၼ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ မႃႇတူႇရူဝ်ႇၼႆႉၵေႃႈ ဢမ်ႇၸႂ်ႈဝႃႈဢမ်ႇယွမ်းထွႆၼႃႇၵေႃႈ ၵမ်းၼႆႉ မႃႇတူႇရူဝ်ႇၵေႃႈ သမ်ႉၶိုၼ်းယွၼ်းၶိုၼ်းတီႈ တူဝ်ႇၼႄႇထရမ်ႉ လၢတ်ႈဝႃႈ သိုၵ်းၼၼ်ႉ ၸဝ်ႈႁဝ်းယႃႇပေဢဝ်မႃးတိုၵ်းၼေႃႈ မၼ်းတေမႃးၸဝ်ႈၵဝ်ႇၶဝ် တေဝႃႈၵဝ်ႇၵေႃႈမႆႈၵေႃႈယဝ်ႉၼေႃႈ ၽလၢင်ႇၼႆႉၶႃႈ မီးၸဝ်ႈမီးၶႃႈၶဝ်လူးၼႃႇ ၶွင်ၵဝ်ႇၵေႃႈမႆႈၶဝ်လူးၼႃႇ ပေႃးဝႃႈ ၸဝ်ႈႁဝ်းပၼ်ၶေႃႈမၼ်ႈၵႅၼ်ႇလႆႈၼေႃႈ မၼ်းမၢႆထိုင် တူဝ်ႇၼႄႇထရမ်ႉၶႃႈၼႃႇ ပေႃးဝႃႈၸဝ်ႈႁဝ်းပၼ်တူဝ်ၶေႃႈမၼ်ႈၵႅၼ်ႇလႆႈ ၵမ်းၼႆႉ ဢၼ်တၢင်းၽိတ်း ဢၼ်ၸၢတ်ႈၸိုင်ႈလုမ်ႈၾႃႉမီးဝႆႉယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ႁႂ်ႈၵိုတ်းလိုဝ်ႈပႅတ်ႈ ၼႆၶႃႈၼေႃႈ။ ဢၼ်ၼႆႉ မႃႇတူႇရူဝ်ႇ တုၵ်းယွၼ်းၶႃႈၼႃႇ။ မိူဝ်ႈလဵဝ်ၼႆႉ မႃႇတူႇရူဝ်ႇၼႆႉ မၼ်းမီးၼိုင်ႈ မၼ်းမီးမၢႆၺွပ်း မၢႆၺွပ်း မၼ်းၸင်ႇဝႃႈ ၽႂ်ၺွပ်းလႆႈၵေႃႈ တေလႆႈသူးငိုၼ်း ဢူဝ်ႈ 50 လၢၼ်ႉတေႃႇလႃႇ ၽႂ်ၺွပ်းမၼ်းလႆႈၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈတူဝ်ႇၼႄႇထရမ်ႉ ပူတ်းပၼ်။ ၵမ်းၼႆႉ မိူဝ်ႈလဵဝ်ၼႆႉ မၼ်းမီးတၢင်းၽိတ်း ဢၼ်ၶဝ်တေႃႇသူႈဝႆႉယူႇတီႈလုမ်းတြႃးလုမ်ႈၾႃႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈထွၼ်ဢွၵ်ႇပၼ်။ ၵမ်းၼႆႉ ဢၼ်ပဵၼ်ၽူႈၵဵဝ်ႇၶွင်ႈ ၼႂ်းလူင်ပွင်ၸိုင်ႈဝေႇၼေႇၸူၺ်ႇလႃႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၵေႃႈ ႁႂ်ႈထွၼ်ပၼ်တၢင်းၽိတ်းၵူၼ်းၼၼ်ႉ ယဝ်ႉၵေႃႈ ႁႂ်ႈၵိုတ်းလိုဝ်ႈ လွင်ႈပိၵ်ႉၵၢၼ်ၵႃႉၶၢႆ ႁႂ်ႈပိုတ်ႇပၼ်သဵၼ်ႈတၢင်းၵၢၼ်ၵႃႉၶၢႆၵူႈသဵၼ်ႈ ယဝ်ႉၵေႃႈ ႁႂ်ႈဢၼ်ပဵၼ်ဝေႇၼေႇၸူၺ်ႇလႃႇၼႆႉ ၵႃႉၶၢႆတေႃႇယူးရူပ်ႉလႆႈမိူၼ်ၵဝ်ႇ ယဝ်ႉၵေႃႈ ယႃႇပေမီးလွင်ႈပိၵ်ႉၼႃႇ ၵေႃႈႁႂ်ႈဢမေႇရိၵႃႇၼႆႉ ထွႆယွမ်းႁဵတ်းပၼ်ၸိူင်ႉၼႆ။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ ဢမ်ႇယွမ်းလႆႈၶႃႈၼေႃႈ ဢမ်ႇယွမ်းလႆႈၸိူင်ႉၼႆ။ ပေႃးဝႃႈဢမ်ႇယွမ်းလႆႈၼႆၵေႃႈ ပွင်ႇဝႃႈ သိုပ်ႇၶဵင်ႈၵၢၼ်သိုၵ်းၵၼ်ၶိုၼ်းၼႃႇၶႃႈၼေႃႈ။ ၵမ်းၼႆႉ ပရထႃးၼႃးထိပေႃးတီး ဝၢႆးသေဢုပ်ႇၵၼ်တင်း တူဝ်ႇၼႄႇထရမ်ႉၼေႃႈ တင်းသွင်ၽၢႆႇ ဢၼ်ပဵၼ်ပရထႃးၼႃးထိပေႃးတီး မႃႇတူႇရူဝ်ႇၵေႃႈ ဢွၵ်ႇမႃးလၢတ်ႈ မၼ်းလႅပ်ႈဢမ်ႇလႆႈဢႃႉ ဢၼ်ဢုပ်ႇၵၼ်တင်းဢမေႇရိၵႃႇၼႆႉၵေႃႈ ဢမ်ႇလႆႈ။ ဢမေႇရိၵႃႇၼႆႉ ယိုၼ်ယၼ်ယူႇ ၸုၵ်းယူႇ ၸုၵ်းမၼ်ႈယူႇဝႃႈ တေဢၢၼ်းပူတ်းပႅတ်ႈ ၽူႈၼမ်းဝေႇၼေႇၸူၺ်ႇလႃႇၶႃႈၼေႃႈ။ ၵမ်းၼႆႉ မၼ်းၵေႃႈမႃးတိုၵ်းသူၼ်းၵူၼ်းမိူင်းၶွင်မၼ်းၶႃႈၼေႃႈ။ ဝၢႆးသေၼၼ်ႉၵေႃႈ မႃးတိုၵ်းသူၼ်းၵူၼ်းမိူင်းၶွင်မၼ်းဝႃႈ ႁဝ်းၼႆႉ တႃႇတေတေႃႇသူႈဢမေႇရိၵႃႇၼႆႉ ႁဝ်းဢမ်ႇပေႉလႄႈ ဢမေႇရိၵႃႇယူႇယဝ်ႉ ႁဝ်းၵေႃႈႁူႉ။ ၵူၺ်းၵႃႈ ႁဝ်းတေႁဵတ်းႁႂ်ႈဢမေႇရိၵႃႇၼႆႉ သုမ်းၼမ်တီႈသုတ်း ၼင်ႇတီႈႁႅင်းႁဝ်းမီး။ ယဝ်ႉၵေႃႈ သိုၵ်းၼႆႉ ႁဝ်းတေဢမ်ႇႁပ်ႉ ၼႂ်းၼႃႈသိုၵ်း ဢၼ်ပဵၼ်ၸွမ်းပိူင်သိုၵ်းၼႆၶႃႈ ဝႃႈၼၼ်ဝႃႈၼေႃႈ။ ႁဝ်းတေၸႂ်ႉ ၽႅၼ်ၵၢၼ်သိုၵ်းမူတ်း ယဝ်ႉၵေႃႈ သိုၵ်းၵွင်ၸူၼ် မိူၼ်ၸိူင်ႉဝႃႈ ၵူၼ်းၵဝ်ႈၵေႃႉ 10 ၵေႃႉၼႆ 20 ၵေႃႉၼႆ တေသႂ်ႇၼုင်ႈၶူဝ်းၵူၼ်းမိူင်း ဝႃႈၸိူင်ႉၼႆ တေႁဵတ်းႁၢႆႉတေႃႇဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ပွင်ႇဝႃႈ တေဝၢင်းမၢၵ်ႇၼႆသင်ၼႆ ၵူႈၸိူဝ်ႉၵူႈလွင်ႈ မၼ်းတေၸႂ်ႉလၢႆးၼႆႉၼႆၶႃႈၼေႃႈ။ မၼ်းမႃးတိုၵ်းသူၼ်းၵူၼ်းၶွင်မၼ်းၸိူင်ႉၼႆၶႃႈၼႃႇ။ ပွင်ႇဝႃႈ ပိူဝ်ႈတေႃႇသူႈၵၼ်တႄႉ ၸွမ်းၼင်ႇပိူင်သိုၵ်းတႄႉ မၼ်းၵေႃႈ မၼ်းမီးသင်တႄႉ ပေႉဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ၵူၺ်းၵႃႈ မၼ်းတေၸႂ်ႉလွၵ်းလၢႆးၵွင်ၸူၼ်ၼႆ မၼ်းၸင်ႇဝႃႈ ၸႂ်ႉႁႅင်းသိုၵ်း သိုၵ်းမဵဝ်း ၵဝ်ႈၵေႃႉ 10 ၵေႃႉၼႆ 20 ၵေႃႉၼႆၼႃႇ ၼၼ်ႉၵေႃႈ ၵူၼ်းၵေႃႉသွင်ၵေႃႉၼႆႉ ၵႂႃႇႁၢင်ႈမၢၵ်ႇဝၢင်းမၢၵ်ႇ တီႈတီႈၼၼ်ႉၶႃႈၼေႃႈ။ သၢင်ႈသထၢၼၵၢၼ်ႇ ယႃႇပေႁႂ်ႈမၼ်းၵတ်းယဵၼ်လႆႈၼၼ်ႉၶႃႈၼေႃႈ။ တေႁဵတ်းၸိူင်ႉၼႆတေႃႇမိူင်းဢမေႇရိၵၢၼ်ႇၶဝ်ၼႆၶႃႈ မၼ်းဝႃႈၼႃႇ။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ မိူဝ်ႈလဵဝ်ၼႆႉ ငႃႈငိူဝ်ႈမႃးယူႇၼေႃႈ။ ၸီႉသင်ႇႁႂ်ႈထွႆၵေႃႈ ပႆႇထွႆၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉ သမ်ႉမႃးပိုၼ်ၽၢဝ်ႇ တၢင်းၵၢင်ႁၢဝ်ၼႆႉ ပိၵ်ႉၼႃႈၾႃႉၵၢင်ႁၢဝ်ဝေႇၼေႇၸူၺ်ႇလႃႇၼေႃႈ။ မိူင်းလႂ်ၵေႃႈယဝ်ႉ ဢၼ်တေဢဝ်ၶိူင်ႈမိၼ်မႃးလူင်းမိူင်းဝေႇၼေႇၸူၺ်ႇလႃႇၼႆႉ သင်ၸိူဝ်ႉဝႃႈ ၶဝ်ႈမႃးသေလႄႈ ပဵၼ်ၽေးၵႂႃႇ ဢမေႇရိၵၢၼ်ႇ တေဢမ်ႇႁပ်ႉပုၼ်ႈၽွၼ်းၼႆ။ တႄႇဝႃႈ မီးလၢႆလၢႆမိူင်း တေဢမ်ႇႁတ်းၶဝ်ႈမႃးၶႃႈၼေႃႈ၊ ဢမ်ႇႁတ်းဢဝ်ၶိူင်ႈမိၼ် မိၼ်မႃးၼႂ်းမိူင်းဝေႇၼေႇၸူၺ်ႇလႃႇၶႃႈၼေႃႈ။ ပွင်ႇဝႃႈ ၵူၼ်းတၢင်ႇမိူင်း ၵူၼ်းမိူင်းဝေႇၼေႇၸူၺ်ႇလႃႇၶဝ် ဢၼ်ၵႂႃႇလႄႇတၢင်ႇဝၢၼ်ႈတၢင်ႇမိူင်း ဢမ်ႇၸၢင်ႈမႃးလူင်းၼႂ်းမိူင်းၶဝ်ၶိုၼ်းယဝ်ႉၼႆ ၶဝ်ပိၵ်ႉၵၢင်ႁၢဝ်ၶႃႈၼေႃႈ။ ဝၼ်းတႆးလႄႈ မၼ်းၸၢင်ႈၵႂႃႇသင်ပိၵ်ႉၵႂႃႇၼႂ်းဢမေႇရိၵႃႇၼႆ ၶဝ်ပိၵ်ႉလႆႈၶႃႈၼေႃႈ။ ပိၵ်ႉၵၢင်ႁၢဝ်ၼႆၸိုင် လႆႈဝႃႈပိၵ်ႉလႄႈၼႆ မၼ်းၸင်ႇဝႃႈ မၢႆထိုင်ဝႃႈ ၶိူင်ႈမိၼ်မိၼ်မႃးၼႆ ၶိူင်ႈမိၼ်ၽႂ်မႃးသေဢမ်ႇဝႃႈၶႃႈၼေႃႈ။ မၼ်းတေၺႃးမၢၵ်ႇ ဢၼ်ဢမေႇရိၵၢၼ်ႇၶဝ် ႁၢင်ႈႁႅၼ်းဝႆႉတၢင်းၵၢင်ႁၢဝ်ၶႃႈ။ မၼ်းၸင်ႇဝႃႈ တေၽွမ်ႉတႃႇတေယိုဝ်းၶိုၼ်ႈတၢင်းၵၢင်ႁၢဝ်ၼၼ်ႉၶႃႈၼေႃႈ။ ဢၼ်ႁၢင်ႈႁႅၼ်းဝႆႉၼႂ်းၼမ်ႉပၢင်ႇလၢႆႇၼႆႉ ဢၼ်ႁၢင်ႈႁႅၼ်းဝႆႉၼိူဝ်ႁိူဝ်းၼႆႉ မၼ်းတေမီးဝႆႉၸိူင်ႉၼႆ။ သင်ၸိူဝ်ႉဝႃႈ မႃးၼိူဝ်ၵၢင်ႁၢဝ်ၼႆႉ ဢမေႇရိၵၢၼ်ႇၼႆႉ ၸင်ႇယိုဝ်းတူၵ်းလႆႈၼၼ်ႉၶႃႈၼေႃႈ။ သင်ဝႃႈ ဢမေႇရိၵၢၼ်ႇၼေႃႈ ပၼ်ၾၢင်ႉၵူၼ်းမိူင်း ယႃႇပေမိၼ်ၶဝ်ႈမႃးၼႂ်းမိူင်းဝေႇၼေႇၸူၺ်ႇလႃႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ။ တူဝ်ႇၼႄႇထရမ်ႉၼႆႉ မၢင်ပွၵ်ႈၵေႃႈဝႃႈ ၽွမ်ႉသင်ႇႁႂ်ႈတိုၵ်းလႆႈယဝ်ႉၼႆၵေႃႈ မၼ်းၵေႃႈဝႃႈၵၼ်ၼႃႇ။ ၵူၺ်းၵႃႈ မၼ်းပႆႇတိုၵ်းၶႃႈၼေႃႈ။ ဢၼ်မၼ်းႁၢင်ႈႁႅၼ်းမႃးၼႆႉ တေမီးမွၵ်ႈ 3 လိူၼ်ၼေႃႈၶႃႈၼေႃႈ၊ မွၵ်ႈ 3 လိူၼ်ၼေႃႈ ဢၼ်မၼ်းႁၢင်ႈႁႅၼ်းမႃး။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ လႆႈၸမ်ႁႅင်းၼႃႇယဝ်ႉၼေႃႈ၊ မၼ်းလူဝ်ႇလႆႈ သိုၵ်းဢမေႇရိၵၢၼ်ႇၼႆႉ ၽွမ်ႉဝႆႉယဝ်ႉ။ ၽွမ်ႉတွၼ်ႈတႃႇတေတိုၵ်းတၢင်းၵၢင်ႁၢဝ် တိုၵ်းတၢင်းပၢင်ႇလၢႆႇ ယဝ်ႉၵေႃႈ ၽွမ်ႉတႃႇတေသိုၵ်းၼိူဝ်လိၼ်ၼႆႉ ၶဝ်ႈၵႂႃႇထႅင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပွႆႇသၢႆလမ်းၶဝ်ႈၵႂႃႇယူႇၼႂ်းမိူင်းဝေႇၼေႇၸူၺ်ႇလႃႇ။ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းဢၼ်ၼိုင်ႈ တီႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉၶႃႈၼေႃႈ။ ဢၼ်ၼၼ်ႉပဵၼ်ဢမေႇရိၵၢၼ်ႇၼင်ႇၵဝ်ႇ ဢမေႇရိၵၢၼ်ႇလႄႈဝေႇၼေႇၸူၺ်ႇလႃႇၼႃႇ။ တၢင်းၼိုင်ႈၵေႃႈ ၶတ်းၸႂ်ႁႂ်ႈယူႇၶရဵၼ်းလႄႈရတ်ႉသျႃး ၵိုတ်းတိုၵ်းၵၼ်ၼႃႇၶႃႈၼေႃႈ။ ဢမေႇရိၵၢၼ်ႇၼႆႉ ပွင်ႇဝႃႈ မိူဝ်ႈလဵဝ်ၼႆႉ မၼ်းယုင်ႈဝႆႉၵူႈၽၢႆႇၼေႃႈ။ ဢမ်ႇဝႃႈပဵၼ်ပၼ်ႁႃမိူင်းထႆးလႄႈၵမ်ႇပူးၶျႃးၼႆႉ မၼ်းၵေႃႈၶဝ်ႈမႃးယုင်ႈၶႃႈၼႃႇ တူဝ်ႇၼႄႇထရမ်ႉၼႆႉၶႃႈၼႃႇ။ ၸီႉသင်ႇႁႂ်ႈမိူင်းထႆးလႄႈမိူင်းၵမ်ႇပူးၶျႃး ၵိုတ်းတိုၵ်းၵၼ်ၼႆၵေႃႈ ပႃးမၼ်းၼႃႇ။ ၵမ်းၼႆႉ မၼ်းတေမႃးထႅင်ႈတၢင်းလႂ်လႃႇ၊ မႃးတၢင်းၵျပၢၼ်ႇၼႃႇ။ တၢင်းၵျပၢၼ်ႇၼႆႉၵေႃႈ လၢတ်ႈဝႃႈ ၵျပၢၼ်ႇၼႆႉ သူလူဝ်ႇလႆႈပေႉတူဝ်သူ ယႃႇပေပႂ်ႉႁဝ်း ယႃႇပေပႂ်ႉႁဝ်းမဵဝ်းလဵဝ်။ ႁႂ်ႈၵျပၢၼ်ႇၼႆႉၵေႃႈ သၢင်ႈဢဵၼ်ႁႅင်း ၶိူင်ႈၵွင်ႈၵၢင်ႇ ႁႂ်ႈတိူဝ်းလိူဝ်ၵဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းမႃးၵဵဝ်ႇၶွင်ႈၸွမ်းၶႃႈၼႃႇ။